မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ တီႈမိူင်းဢီႇရၢၼ်း ၸတ်းႁဵတ်းပွႆးပၢင်ၶႅၵ်ႇမူ မီးၵူႈမႃႇသၢဝ် ၶဝ်ႈႁူမ်ႈတင်းၼမ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၽူႈမီးပုၼ်ႈၽွၼ်းထႆး လႄႈ မိူင်းႁူမ်ႈတုမ် ႁူပ်ႉထူပ်းဢုပ်ႇဢူဝ်းၵၼ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၽူႈၼမ်းရတ်ႉသျႃး ဢွၵ်ႇၶၢဝ်းတၢင်းႁွတ်ႈထိုင်တီႈမိူင်းၶႄႇယဝ်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇမိူင်းဢီႇရၢၼ်းၶဝ်ၼၼ်ႉ လႆႈၸတ်းႁဵတ်းပွႆးပၢင်ၶႅၵ်ႇမူ တီႈဝဵင်းလူင် တေႇႁႃႇရၢၼ်း မီးၵူႈႁၵ်ႉၶဝ်လၢႆလၢႆၵူႈ မႃးၶဝ်ႈႁူမ်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ AFP ၶႃႈ ပိုၼ်ၽၢဝ်ႇဝႃႈ ပွႆးပၢင်ၶႅၵ်ႇဢၼ်ၼႆႉ ၸတ်းႁဵတ်းၵႂႃႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃး တီႈဝဵင်းလူင်တေႇႁႃႇရၢၼ်း ဢၼ်ပဵၼ်ဝဵင်းလူင်ၶွင်ဢီႇရၢၼ်းၶႃႈ။ မီးၵူႈႁၵ်ႉမႃးၶဝ်ႈႁူမ်ႈၼႆႉ မွၵ်ႈ 100 ၵူႈၸိူဝ်းၼႆႉၼႆၶႃႈဢေႃႈ။ ၸိူဝ်းၶဝ်တႄႉၵေႃႈ မီးယိူင်းဢၢၼ်း ပိူဝ်ႈတႃႇသၢင်ႈၶႂၼ်လႄႈ ႁႅင်းၸႂ်ၽွင်းဝၢၼ်ႈမိူင်း ႁူပ်ႉထူပ်းၺႃးပၢင်တိုၵ်းၵႂႃႇၸိူဝ်းၼႆႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ၸွမ်ၸိုင်ႈ တေႃႇၼႄႇ ထရမ်ႉ ၽူႈၼမ်းဢမေႇရိၵၢၼ်ႇၵေႃႈ ယင်းတိုၵ်ႉမီးလွင်ႈလွၵ်ႇငိုတ်ႈဝႃႈ တေမီးလွင်ႈတူင်ႉၼိုင် ၾၢႆႇတၢင်းၵၢၼ်သိုၵ်း ပွၵ်ႈၵမ်းမႂ်ႇၸူးဢီႇရၢၼ်းၼႆဢေႃႈ။ ဝၢႆးလင်သေ တင်းသွင်ၾၢႆႇၼႆႉ တႄႇမီးလွင်ႈပိုတ်ႇတိုၵ်းၵၼ်မႃး ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼႆၶႃႈ။ ၼႂ်းပၢင်ပွႆးၼၼ်ႉၶႃႈၼႃႇ ၵေႃႈမီးလွင်ႈပၼ်ၶေႃႈၵႂၢမ်းမၼ်ႈၵႅၼ်ႇၵၼ်ဝႃႈ တေၶၢမ်ႇၸုၼ်ႉတူဝ်ႁူဝ်ၸႂ်ၶဝ် ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ၶဝ်ၼႆႉၵေႃႈ ပၼ်ၶေႃႈၵႂၢမ်းမၼ်ႈဝႃႈ ၽွမ်ႉတီႈတေၸုၼ်ႉဢသၢၵ်ႈသၢႆၸႂ် ၼႂ်းငဝ်းလၢႆးပၢင်တိုၵ်းၼႃႇၼေႃႈ။ မိူၼ်ၸိူင်ႉဝႃႈ ၶဝ်ၸိူဝ်းၶဝ်ၼၼ်ႉ ၽွမ်ႉတီႈတေၵႂႃႇႁူမ်ႈတူဝ်ၵၼ်ႁေၵေႃႈ ပဵၼ်ႁူဝ်ၵူၼ်း ႁဵတ်းၸိူင်ႉၼႆ ပိူဝ်ႈတႃႇၵႅတ်ႇၵင်ႈႁူင်းၾႆးၾႃႉ လႄႈ ၶူင်းသၢင်ႈပိုၼ်ႉထၢၼ် ဢၼ်လမ်ႇလွင်ႈၶွင်ဝၢၼ်ႈမိူင်းၶဝ် ႁဵတ်းၸိူင်ႉၼႆဢေႃႈ။ မၼ်းတေမီးမိူၼ်ၸိူင်ႉဝႃႈ ပေႃးဝႃႈပိူၼ်ႈတေပိုတ်ႇတိုၵ်းတီႈၼၼ်ႈတီႈၼၼ်ႈၼႆ ၶဝ်ၵေႃႈဢဝ်ဢသၢၵ်ႈသၢႆၸႂ် ၶၢမ်ႇၸုၼ်ႉဢသၢၵ်ႈသၢႆၸႂ်ႁေၵေႃႈ ၵႂႃႇၵႅတ်ႇၵင်ႈဝႆႉ ၵႂႃႇႁႄႉဝႆႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇဢီႇရၢၼ်းၼႆႉၵေႃႈဝႃႈ လိူဝ်သေပွႆးပၢင်ၶႅၵ်ႇဝႃႈသင်ဝႃႈၸိူင်ႉၼႆယဝ်ႉၶႃႈၼေႃႈ ၵေႃႈမီးၵူၼ်းဝၢၼ်ႈၵူၼ်းမိူင်း လၢႆလၢၼ်ႉၵေႃႉၶႃႈၼႃႇ လူင်းသဵၼ်ႈၸိုဝ်ႈၶဝ်ႈႁူမ်ႈၶူင်းၵၢၼ် ဢၼ်ၼႆႉႁူမ်ႈပႃးထိုင် ၽူႈယႂ်ႇၵူၼ်းလူင်လႄႈ ၸိူဝ်းၼႆႉၼႆဢေႃႈ။ တီႈၼႂ်းပွႆးပၢင်ၶႅၵ်ႇၶဝ်ၼၼ်ႉၶႃႈ ၵေႃႈၸတ်းႁဵတ်းႁၢင်ႈလီႁၢင်ႈငၢမ်းၼေႃႈ မီးမွၵ်ႇဝႃႈ မီးမၢၵ်ႇပွင်းလူမ်းဝႃႈသင်ဝႃႈၸိူဝ်းၼႆႉ လိူဝ်ႁေၼၼ်ႉၵေႃႈ မီးပႃးႁၢင်ႈၽူႈၼမ်းသုင်သုတ်းၶွင်ၶဝ် မူဝ်ႇတႃႇပႃႇ ၶႃႇမေႇၼေႇဢီႇ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽူႈၼမ်းသုင်သုတ်းၶွင်ဢီႇရၢၼ်းၵေႃႉမႂ်ႇၼႆႉၶႃႈၼႃႇ ယင်းဢမ်ႇပႆႇၼႄတူဝ် ႁႂ်ႈၵူၼ်းတင်းၼမ်လႆႈႁၼ်ၶႃႈၼေႃႈ။ ၼပ်ႉတင်ႈဢဝ်ၸဵမ်မိူဝ်ႈၶိုၼ်ႈႁပ်ႉတမ်ႇၼႅင်ႇတၼ်းႁဵင်း မိူဝ်ႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းပႃးလွင်ႈၼႆႉ မီးၼၢင်းယိင်းၵေႃႉၼိုင်ႈၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈၽွင်းတီႈငဝ်းလၢႆးႁူပ်ႉထူပ်းၺႃး ပၢင်တိုၵ်းသုၵ်ႉသုၵ်ႉသၵ်ႉသၵ်ႉယူႇၼႆႉ ၵူၺ်းၼႃႇဝႃႈ ၵူၼ်းၼုမ်ႇသၢဝ်ၵေႃႈ ယင်းမီးသုၼ်ႇတီႈႁဵတ်းပွႆးပၢင်ၶႅၵ်ႇလႆႈယူႇ ႁဵတ်းၸိူင်ႉၼႆၶႃႈ။ ၼႂ်းပၢင်ပွႆးၼၼ်ႉၵေႃႈ မီးၵူၼ်းဝၢၼ်ႈၵူၼ်းမိူင်းတင်းၼမ်တင်းလၢႆ ဢဝ်တင်းမွၵ်ႇႁၢင်ႈလီသေၵေႃႈ မႃးႁူမ်ႈယိၼ်းလီႁူမ်ၸူမ်းၸွမ်းၸိူဝ်းၶဝ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇလီဢၢမ်းၶႃႈ ၸွင်ႇဢၢမ်းၶွႆၶႃႈ ဢမ်ႇၼၼ်ၵေႃႈ ႁၼ်ထိုင်ဝႃႈ ၸွင်ႇလီယိူင်ႈၶႃႈ ပၼ်တၢင်းႁၼ်ထိုင်ဝႃႈလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ၽူႈမီးပုၼ်ႈၽွၼ်းၾၢႆႇတၢင်းမိူင်းထႆးလႄႈ မိူင်းႁူမ်ႈတုမ် လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၾၢႆႇထႆးလႄႈ မိူင်းႁူမ်ႈတုမ်ၶႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈႁူင်းလိုဝ်ႈသဝ်း ဢမူဝ်ႇရႃႇ ထႃႈၽႄ ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ပိူဝ်ႈတႃႇဢုပ်ႇဢူဝ်းၵၼ်ႁေၵေႃႈ ႁပ်ႉမိုဝ်းလွင်ႈဢၢႆၵွင်ႉဢၢႆၵႂၢၼ်း ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ၵူႈပီပီၼႆႉ မၼ်းၵေႃႈတေမီးလွင်ႈၶွင်ႉၶမ် ဢၢႆၵွင်ႉဢၢႆၵႂၢၼ်း ဢၢႆၵွင်ႉဢၢႆၵႂၢၼ်း ဢၼ်ဝႃႈၼႆႉသမ်ႉ မၼ်း ပေႃးမိူၼ်ၸိူင်ႉဝႃႈ ဢၢႆၵွင်ႉဢၢႆၵႂၢၼ်းၼႆႉ မၼ်းပေႃႇမႃးတီႈမိူင်းၼႆႉ မၼ်းၵေႃႈၸၢင်ႈပိဝ်ၵႂႃႇတီႈမိူင်းထႅင်ႈမိူင်း ဝႃႈသင်ဝႃႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႃႇ ႁိုဝ်သမ်ႉပေႃးတေၸၢင်ႈႁူမ်ႈမိုဝ်းၵၼ် ႁႃလၢႆးတၢင်းၵႅတ်ႇၵင်ႈႁေၵေႃႈ ၸင်ႇလႆႈမႃးၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေ ဝၢင်းၽႅၼ်လီလီ ၸၢင်ႈႁူမ်ႈမိုဝ်းႁဵတ်းသၢင်ႈၵႂႃႇမိူဝ်းၼႃႈ ၼင်ႇႁိုဝ်သမ်ႉပေႃးတေၸၢင်ႈႁူမ်ႈမိုဝ်းၵၼ်ႁေၵေႃႈ ၵႅတ်ႇၵင်ႈၵႄႈလိတ်ႈလွင်ႈၶွင်ႉၶမ် လွင်ႈဢၢႆၵွင်ႉဢၢႆၵႂၢၼ်းမိူင်းမူဝ်း ဝႃႈၸိူဝ်းၼႆႉႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ထိုင်မိူင်းၶႄႇယဝ်ႉၶႃႈၼႃႇ ထိုင်ၵႂႃႇမိူဝ်ႈၶမ်ႈဝႃးၼႆႉၶႃႈၼႄႇ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉ ယူႇတီႈၸွမ်ၸိုင်ႈ ပူႇတိၼ်ႇၶႃႈၼေႃႈ ၽူႈၼမ်းရတ်ႉသျႃးၼႆႉၵေႃႈ လႆႈဢွၵ်ႇၶၢဝ်းတၢင်းႁွတ်ႈထိုင်တီႈဝဵင်းလူင်ပၵ်ႉၵိင်ႇယဝ်ႉၼႆၶႃႈ။ ပိူဝ်ႈတႃႇႁူပ်ႉထူပ်းၵၼ်တင်းၽူႈၼမ်းၶႄႇသေၵေႃႈ ဢုပ်ႇဢူဝ်းၵၼ်ၼႆၶႃႈဢေႃႈ။ လွင်ႈဢွၵ်ႇၶၢဝ်းတၢင်းပွၵ်ႈၵမ်းၼႆႉၵေႃႈ ပဵၼ်ၵၢၼ်ႁူမ်ႁူမ်ၸူမ်းၸူမ်း ၶွပ်ႈၶူပ်ႇ 25 ပီၶႃႈၼႃႇ လိၵ်ႈၵိၼ်ၵႅၼ်ႇဝူင်ႈၵၢင်ရတ်ႉသျႃးလႄႈတင်းၶႄႇ ဝႃႈလူၺ်ႈလွင်ႈဝႃႈပဵၼ်ဢူၺ်းၵေႃႉႁူမ်ႈၵၢၼ်ႁူမ်ႈငၢၼ်းၵၼ် ပဵၼ်ဢူၺ်းလီႁူမ်ႈမိုဝ်းၵၼ် ဝႃႈၸိူင်ႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ် ပိူၼ်ႈတေဢုပ်ႇဢူဝ်းဢီႈသင်ၵၼ်ၸိူင်ႉႁိုဝ်ၽွင်ႈၼႆၼၼ်ႉတႄႉၵေႃႈ ႁဝ်းၶႃႈလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတူဝ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ၼႆၶႃႈၼေႃႈ။ ႁွတ်ႈၽႅဝ်ၵႂႃႇမိူဝ်ႈၶမ်ႈဝႃးၵေႃႈ သမ်ႉပေႃးၶႂ်ႈလပ်းသိင်ႇယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၶႃႈ ႁဝ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၼ်ၶမ်း ယဝ်ႉၵေႃႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉဢိတ်းၼိုင်ႈၼႆၼေႃႈ။ ႁဝ်းမႃးထွမ်ႇတူၺ်းၶၼ်ၶမ်း တီႈၼႂ်းမိူင်းထႆးဢွၼ်တၢင်းၶႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ ၵမ်းၼိုင်ႈၶႃႈၼႃႇ ယွၼ်းၶၢဝ်းယၢမ်းဢိတ်းၼိုင်ႈၶႃႈ တေၶၢႆလႆႈယူႇ 70,000 ပၢႆ 71,150 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,350။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,750။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,150 ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းသႅၼ်းပၢၼ်ၵဝ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,310,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,410,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,700,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,800,000။ ၶမ်းသႅၼ်းပၢၼ်မႂ်ႇ ၶမ်းတႅင် ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,140,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,240,000။ ၵမ်းၼႆႉ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,540,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,640,000 ဝႃႈၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၼ်လႅၵ်ႈငိုၼ်းၶႃႈ။ ပေႃးဝႃႈႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းသေ ႁဝ်းၶႃႈတေလႅၵ်ႈငိုၼ်းမၢၼ်ႈၶႃႈၼေႃႈ။ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈယူႇ 4,200၊ 1 ယူႇရူဝ်ႇ တေလႅၵ်ႈလႆႈယူႇ 4,895၊ 1 တေႃႇလႃႇသိင်ႇၵပူဝ်ႇ တေလႅၵ်ႈလႆႈယူႇ 3,240၊ 1 ယႂၼ်ႇ တေလႅၵ်ႈလႆႈယူႇ 618၊ 1 တေႃႇလႃႇဢေႃႉသထရေးလီးယႃး တေလႅၵ်ႈလႆႈယူႇ 3,001 ၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ တေလႅၵ်ႈငိုၼ်းၼွၵ်ႈမိူင်းၼေႃႈ 1 တေႃႇလႃႇဢမေႇရိၵၢၼ်ႇ တေလႆႈပၼ်ယူႇ 4,310၊ 1 ယူႇရူဝ်ႇ တေလႆႈပၼ်ယူႇ 5,025၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,340၊ 1 ယႂၼ်ႇ တေလႆႈပၼ်ယူႇ 634၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,081 ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးငိုၼ်းထႆး တေလႅၵ်ႈငိုၼ်းမၢၼ်ႈၶႃႈ 100,000 ၼႆႉ တေလႆႈပၼ်ယူႇ 775။ ပေႃးမီးငိုၼ်းမၢၼ်ႈ တေလႅၵ်ႈငိုၼ်းထႆးၼေႃႈ 100,000 ၼႆႉ ႁဝ်းတေလႅၵ်ႈလႆႈငိုၼ်းထႆး 755 ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းလႄႈၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။